ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 23 ဝၼ်း လိူၼ်ထူၼ်ႈ ဢေႃႈ ဝၼ်းထီႉ 22 ၶႃႈၼေႃႈ လိူၼ်ထူၼ်ႈ 5 ပီ 2025 ၼႆႉၶႃႈၼေႃႈ။ ၽူပ်ႉထူပ်းၸွမ်းၶႃႈ ၸၢႆးၶမ်းလၢဝ် ၼႂ်းၶၢဝ်းယၢမ်းၵၢင်ၶမ်ႈၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈမႃးတူၺ်းမိူဝ်ႈဝႃးၶႃႈၼေႃႈ။ မိူဝ်ႈဝႃးၼႆႉ ပဵၼ်ဝၼ်းထီႉ 21 ၶႃႈၼေႃႈ လိူၼ်ထူၼ်ႈ 5 ပီ 2025 လိူၼ်မေႇ 21 ဝၼ်းၼႆႉၶႃႈၼေႃႈ။ တွၼ်ႈတႃႇတႆးႁဝ်းၶႃႈတႄႉၵေႃႈ ပဵၼ်ဝၼ်းဢၼ်တီႈဝႃႈ လမ်ႇလွင်ႈ ၶိုၵ်ႉလိုၵ်ႉၶိုၵ်ႉၶမ်ႇ တႄႉတႄႉဝႃႈဝႃႈၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၸဝ်ႈၼွႆႉသေႃးယၼ်ႇတႃႉ ပဵၼ်ၵူၼ်းၸႃႇတိမိူင်းဝၼ်းၶႃႈၼေႃႈ ပဵၼ်ပီႈၼွင်ႉထုင်ႉမၢဝ်း ပဵၼ်ပီႈၼွင်ႉတႆးမၢဝ်းၼႆၵေႃႈ ဝႃႈလႆႈၶႃႈၼေႃႈ။ လႆႈမႃးၶဝ်ႈႁူမ်ႈပၢင်ၵုမ်တီႈမိူင်းယႆၶႃႈၼေႃႈ တီႈၸဝ်ႈၾႃႉမိူင်းယႆႁေလႄႈ ၸဝ်ႈၾႃႉမိူင်းယႆၶဝ်လႄႈ ၸဝ်ႈၾႃႉလၢႆလၢႆၸဝ်ႈ လၢႆလၢႆမိူင်းၶႃႈၼေႃႈ မွပ်ႈဢၢပ်ႈပၼ်ဝႃႈ ႁႂ်ႈၸဝ်ႈၼွႆႉသေႃးယၼ်ႇတႃႉၼႆႉ ဢွၼ်ႁူဝ်ၵေႃႇတင်ႈတပ်ႉသိုၵ်းၸိုင်ႈတႆးၶိုၼ်ႈမႃးၼႆၶႃႈၼေႃႈ။ ၸဝ်ႈၼွႆႉသေႃးယၼ်ႇတႃႉ ဢွၼ်ႁူဝ်ၵူၼ်းၸဵတ်းၵေႃႉ လုၵ်ႉတၢင်းမိူင်းယႆ လူင်းမႃးတၢင်းၸၢၼ်းၶႃႈၼေႃႈ မႃးၶွတ်ႇၽွတ်ႈလႆႈၵူၼ်းတၢင်းမိူင်းပၼ်ႇ ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ မႃးတီႈမိူင်းၵျွတ်ႇၼႆၶႃႈၼေႃႈ တီႈႁူၺ်ႈပူႇ မိူင်းတူၼ်ၶႃႈၼေႃႈ။ လႆႈမႃးၵိၼ်ၼမ်ႉသဵတ်ႈၸႃႇၵၼ် မီးၵွင်ႈၸဵတ်းလဝ်း ၵူၼ်း 31 ၵေႃႉၼႆၶႃႈၼေႃႈ။ တင်ႈတႄႇၼၼ်ႉမႃး တေႃႇထိုင်ႁၢၼ်ႉယၢမ်းၼႆႉ သွင်တပ်ႉသိုၵ်းႁဝ်း မိူၼ်ၸိူင်ႉၼင်ႇ တပ်ႉသိုၵ်း RCSS လႄႈ SSPP ၵေႃႈ ႁဵတ်းတီႈမၢႆတွင်းၼႆၶႃႈၼေႃႈ။ ဝၼ်းလုၵ်ႉၽိုၼ်ႉၵႄႇၶႄဢဝ် ၶိုၼ်းမိူင်းတႆးၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ သွင်တပ်ႉသိုၵ်းၼႆႉ ၵိူတ်ႇဢွၵ်ႇမႃးၵႃႈၼၼ်ႉၼႆၶႃႈၼေႃႈ။ တပ်ႉသိုၵ်း SSPP ၼႆႉ ဢမ်ႇၸႂ်ႈဝႃႈ ၵိူတ်ႇဢွၵ်ႇမႃးတီႈၼၢင်းႁိူၼ်းၶမ်း ၸဝ်ႈမႄႈၼၢင်းႁိူၼ်းၶမ်း 1964 ၶႃႈၼေႃႈ။ ၵိူတ်ႇဢွၵ်ႇမႃးတီႈၸဝ်ႈၼွႆႉသေႃးယၼ်ႇတႃႉ ၵိူတ်ႇဢွၵ်ႇမႃးၼႂ်းတိၼ်ၼႂ်းမိုဝ်း ၸဝ်ႈၼွႆႉသေႃးယၼ်ႇတႃႉ ဢၼ်ပဵၼ်ပီႈၼွင်ႉထုင်ႉမၢဝ်းႁဝ်း ဢွၼ်မႃးၵေႃႇတင်ႈၼၼ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶဝ်ၸဝ်ႈမီးပိင်ႇၺႃႇမႃႇၼႃႉၼႆၶႃႈၼေႃႈ ဢမ်ႇၶႂ်ႈယွမ်းၸဝ်ႈၼွႆႉႁေလႄႈ တႅၵ်ႇဢွၵ်ႇၸဝ်ႈၼွႆႉၵႂႃႇ မိူဝ်ႈလိူၼ်ဢေႇပီႇ 1 ဝၼ်း 1960 ၼႆၶႃႈၼေႃႈ။ ၽိူဝ်ႇထိုင်ႁဵင်ဢေႇပီႇ ဝၼ်းထီႉ 25 1960 ၼႆႉ သမ်ႉၶိုၼ်းၵႂႃႇတင်ႈတပ်ႉတႃႈတွၼ်းၼႆၶႃႈၼေႃႈ။ တင်ႈတႄႇၼၼ်ႉမႃးၵေႃႈ ဢဝ်ယဵၼ်းပဵၼ်သွင်မူႇသွင်ၸုမ်းၵႂႃႇႁေလႄႈ ၵဝ်ယိုဝ်းမႂ်း မႂ်းယိုဝ်းၵဝ် ဢမ်ႇမႅၼ်ႈၵၼ်မႃးၼႆၶႃႈၼေႃႈ။ ယဝ်ႉၵေႃႈ မိူဝ်ႈၼၼ်ႉၼႆႉ ၸဝ်ႈၵွၼ်းၸိူင်းၼႆႉ ပႆႇလႆႈမႃးၶဝ်ႈႁူမ်ႈၼႆၶႃႈၼေႃႈ။ ၸဝ်ႈၵွၼ်းၸိူင်းၼႆႉၵေႃႈ မၼ်း သိုၵ်းပဢူဝ်းၶဝ် လမ်းၺွပ်းမၼ်းၶႃႈၼေႃႈ။ မၼ်းၵေႃႈ သမ်ႉၶိုၼ်းပၢႆႈၵႂႃႇႁဵတ်းၶွမ်ႇမိဝ်ႇၼိတ်ႉမၢၼ်ႈၼႆၶႃႈၼေႃႈ။ လုၵ်ႉတီႈၶွမ်ႇမိဝ်ႇၼိတ်ႉမၢၼ်ႈႁေလႄႈ ၶိုၼ်းပၢႆႈဢွၵ်ႇမႃးၼႆၶႃႈၼေႃႈ။ ပၢႆႈဢွၵ်ႇမႃး ၸိုဝ်ႈၶဝ်ႁွင်ႉဝႃႈ FNUF ၼႆၶႃႈၼေႃႈ။ ၵမ်းၼႆႉ ၸဝ်ႈမႄႈၼၢင်းႁိူၼ်းၶမ်းၼႆႉ ၶိုၼ်းႁွင်ႉလွင်ႈၽွမ်ႉႁူမ်ႈၼႆၶႃႈၼေႃႈ။ SNUF လႄႈ SSIA၊ SIA ၼႆႉပဵၼ်ၸုမ်းၸဝ်ႈသိူဝ်ထႅၼ်းၶဝ်ၶႃႈၼေႃႈ၊ ၸဝ်ႈထုၼ်းဢေးၶဝ် ဢၼ်ၵႂႃႇတင်ႈတီႈတပ်ႉတႃႈတွၼ်းမိူင်းၽၢင်ၶႃႈၼေႃႈ။ ႁမ်ႉမီးထႅင်ႈၸုမ်းၼိုင်ႈၶႃႈ၊ သၢမ်ၸုမ်းမႃးႁူမ်ႈၵၼ်ၶႃႈၼေႃႈ၊ မႃးႁူမ်ႈၵၼ်ႁေ ႁဵတ်းႁိုဝ်လႄႈ ၶဝ်ၸဝ်ႈတႅၵ်ႇၵၼ်ၵႂႃႇၼႆ ၽိူဝ်ႇဝႃႈ ၸဝ်ႈၵွၼ်းၸိူင်းၼႆႉ ထုၵ်ႇၺႃးမၢၼ်ႈယိုဝ်းၼႆၶႃႈၼေႃႈ၊ ထုၵ်ႇၺႃးမၢၼ်ႈယိုဝ်း။ ၵူၺ်းၵႃႈ ၸုမ်းၸဝ်ႈသိူဝ်ထႅၼ်းၶဝ်ၼႆႉ သမ်ႉဢမ်ႇၵႂႃႇၸွႆႈၼႆၶႃႈၼေႃႈ။ ပေႃးဝႃႈဢမ်ႇၵႂႃႇၸွႆႈၼႆၵေႃႈ ၸဝ်ႈၵွၼ်းၸိူင်းၼႆႉၵေႃႈ ၶိုၼ်းမႃးႁူမ်ႈၸဝ်ႈၼွႆႉသေႃးယၼ်ႇတႃႉၼႆၶႃႈၼေႃႈ၊ မႃးႁူမ်ႈၼုမ်ႇသိုၵ်းႁၢၼ်ၼႆၶႃႈ။ လုၵ်ႉတီႈၼၼ်ႈႁေလႄႈ ပဵၼ်မႃးၶႃႈၼေႃႈ။ ၵမ်းၼႆႉၶႃႈ သမ်ႉၶိုၼ်း ၸဝ်ႈၼွႆႉသမ်ႉႁႂ်ႈၸဝ်ႈၵွၼ်းၸိူင်းၼႆႉ ယိပ်းသိုၵ်းၵႂႃႇၼႆၶႃႈၼေႃႈ။ ၸဝ်ႈၵွၼ်းၸိူင်းၵေႃႈ ၶိုၼ်းမႃးၶွတ်ႇၽွတ်ႈဝႃႈ SURA ၼႆၼၼ်ႉၶႃႈၼေႃႈ။ မၼ်းပဵၼ်မႃးၸိူင်ႉၼႆၶႃႈ။ ပေႃးဝႃႈၸဝ်ႈၵွၼ်းၸိူင်းတင်ႈၶိုၼ်ႈဝႃႈ SURA ၼႆၵေႃႈ ဢၼ်ပဵၼ်ၸဝ်ႈသိူဝ်ထႅၼ်းၶဝ်ၼႆႉၵေႃႈ ႁၢင်ႈသိုၵ်းၶဝ်လႄႈ မႃးတိုၵ်းၸဝ်ႈၵွၼ်းၸိူင်းၼႆၶႃႈၼေႃႈ။ မိူဝ်ႈ 1970၊ 71၊ 72 ၸိူဝ်းၼႆႉၶႃႈၼေႃႈ။ မၼ်းၶိုဝ်းမၼ်းယၢဝ်းၼႃႇၶႃႈၼေႃႈ၊ ပေႃးတေမႃးၶႆႈၶိုၼ်းတႄႉတႄႉ ၼမ်ၼမ်ၶႃႈၼေႃႈ။ ၵူၺ်းၵႃႈ မိူဝ်ႈဝၼ်းထီႉ 21 လိူၼ်မေႇၼႆႉၼႆ တင်းသွင်တပ်ႉသိုၵ်း ၵွပ်ႈပိူဝ်ႈဝႃႈ ၵိူတ်ႇဢွၵ်ႇမႃးတီႈၸဝ်ႈၼွႆႉသေႃးယၼ်ႇတႃႉၼႆလႄႈ မႂ်ႇသုင်ၵၢင်လမ်းၶႃႈ။ ယူႇၸႄႈဝဵင်းၵူတ်ႉၶၢႆ ႁပ်ႉထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပီႈၸၢႆးႁဝ်းၶႃႈၼေႃႈ။ ၸိုဝ်ႈၽဵတ်ႉတႄႉဝႃႈ ဢၢႆႈၸၢႆးၼႆၶႃႈၼေႃႈ။ ယူႇဝဵင်းၵူတ်ႉၶၢႆ ႁပ်ႉထွမ်ႇယူႇၼႆၶႃႈၼေႃႈ။ ယိၼ်းၸူမ်းၶႃႈ တီႈမိူင်းၵူတ်ႉၶၢႆႁဝ်းၶႃႈ လႆႈလႅင်းၼႅတ်ႉလႅင်းၽူင်းၶႃႈၼေႃႈ၊ လႅင်းဢိၼ်ႇထႃႇၼႅတ်ႉၶႃႈၼေႃႈ။ ယဝ်ႉၵေႃႈ မိူင်းၵူတ်ႉၶၢႆပဵၼ်ႁိုဝ်ဢမ်ႇႁူႉၶႃႈၼေႃႈ။ မိူင်းၵူတ်ႉၶၢႆႁဝ်း ၸွင်ႇလွတ်ႈၽေးလီ ၸွင်ႇသုၵ်ႉသၵ်ႉယူႇၶႃႈၼေႃႈ မိူဝ်ႈလဵဝ်။ ယဝ်ႉၵေႃႈ ၵူၺ်းၵႃႈ မိူဝ်ႈလိူၼ်မေႇ 21 ဝၼ်း မိူဝ်ႈဝႃးၼႆႉၶႃႈၼေႃႈ တင်းသွင်တပ်ႉသိုၵ်းႁဝ်းၶႃႈ SSPP လႄႈ RCSS ၵေႃႈ ႁဵတ်းပၢင်ၶွပ်ႈၶူပ်ႇယႂ်ႇလူင် ဝၼ်းလုၵ်ႉၽိုၼ်ႉၵႅတ်ႇၶႄ ၵၢင်ဢဝ်ၸိူဝ်ႉၸၢတ်ႈၸိုင်ႈတႆးၼႆႉၶႃႈၼေႃႈ။ ဢၼ်ႁဝ်းၶႃႈလီမွင်ႈၸႂ်တႄႉၵေႃႈ ၵေႃႉသိုၵ်းၵေႃႉႁၢၼ်ႁဝ်း လႆႈတၢႆၵႂႃႇၼမ်ၼႃႇၼႆႉၶႃႈၼေႃႈ။ ဢေႃႈ မႂ်ႇသုင်ၵၢင်ၶမ်ႈၶႃႈ ၼႆယူႇ ၸႄႈဝဵင်းၵူတ်ႉၶၢႆ မိူဝ်ႈၵႆႈတႅမ်ႈၽိတ်းပႅတ်ႈဢိတ်းၶႃႈၼေႃႈ။ မိူဝ်ႈၵၢင်လမ်ၼႆႉၶႃႈၼေႃႈ မိူဝ်ႈၵႆႈၼႆႉၼေႃႈ ပဵၼ်ၵၢင်ၶမ်ႈၼႆႉၶႃႈၼေႃႈ။ ယိၼ်းၸူမ်းၶႃႈၼေႃႈ။ ဢၼ် တႄႉ ၵေႃႉသိုၵ်းၵေႃႉႁၢၼ်ႁဝ်း လႆႈတၢႆၵႂႃႇတင်းၼမ်ၼႆႉၼႆႉ ဢမ်ႇၸႂ်ႈလႆႈဝႃႈ တၢႆယွၼ်ႉသိုၵ်းမၢၼ်ႈၼႆၶႃႈၼေႃႈ။ ၵမ်ႈၼမ်ၼမ်ၼႆႉ တၢႆယွၼ်ႉတႆးႁဝ်းတေႃႇတႆးႁဝ်း ယိုဝ်းၵၼ်ၶိုၼ်းၼႆၶႃႈၼေႃႈ။ တၢင်းဝၢၼ်ႈႁႆးတႄႉၵေႃႈ ဢမ်ႇႁၼ်ႁဵတ်းၶုမ်ပႃႇႁဵဝ်ႈ ၵေႃႉသိုၵ်းၵေႃႉႁၢၼ် ဢၼ်လႆႈလူႇၼိူဝ်ႉလိူတ်ႈသၢႆၸႂ်ၶႃႈၼေႃႈ။ တၢင်းလွႆတႆးလႅင်းႁဝ်းၶႃႈတႄႉၵေႃႈ တင်ႈတႄႇၶဝ်ၸဝ်ႈၶိုၼ်းၵေႃႇတင်ႈတပ်ႉသိုၵ်းၶိုၼ်ႈမႃး ၸဵမ်မိူဝ်ႈ 1999 ၼႆႉ ၶဝ်ၵေႃႈႁဵတ်းတီႈမၢႆတွင်းဝႆႉၼႆၶႃႈၼေႃႈ။ ဢမ်ႇလိုမ်းၵုင်ႇလိုမ်းမုၼ် ၵေႃႉသိုၵ်းၵေႃႉႁၢၼ်ဢွၼ်ႇႁဝ်းၶဝ်ၼႆၶႃႈၼေႃႈ။ တၢင်းတုၵ်ႉဢမ်ႇၵူဝ် ဢဝ်တူဝ်ၶၢမ်ႇယၢပ်ႇ ၵေႃႈပဵၼ်ဢၼ်လီသေလၢႆ လီမွင်ၸႂ်တႄႉတႄႉဝႃႈဝႃႈၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈတေႃႇသူႈၽူႈၶဵၼ်ႁေလႄႈ တၢႆၵႂႃႇၼႆၵေႃႈ ၼိုင်ႈၶႅၼ်းၸူမ်းၶႃႈၼေႃႈ။ ၵူၺ်းၵႃႈၼႆႉ ႁဝ်းတႆးႁဝ်းတေႃႇတႆးႁဝ်း ၶႃႈၵၼ်တၢႆ ယိုဝ်းၵၼ်တၢႆၼႆႉ ပဵၼ်ဢၼ်တီႈလီမွင်ၸႂ်ၶေႃးၶူမ်တႄႉတႄႉဝႃႈဝႃႈၶႃႈၼေႃႈ။ မိူၼ်ၸိူင်ႉၼင်ႇ သိုၵ်းၵူဝ်းၵၢင်ႉၶဝ်ၶႃႈၼေႃႈ၊ သိုၵ်းၵူဝ်းၵၢင်ႉယိုတ်းဢဝ်ဝဵင်းလႃႈသဵဝ်ႈၼႆႉ ၶဝ်ၵေႃႈႁဵတ်းၶုမ်ၵုတ်ႇဢူးမၢင်ႇၶဝ် ၼမ်တႄႉၼမ်ဝႃႈၶႃႈၼေႃႈ။ ၶဝ်ၵေႃႈဝႃႈ ၶဝ်လူႇၼိူဝ်ႉလိူတ်ႈသၢႆၸႂ်ၵႂႃႇ တွၼ်ႈတႃႇတေလႆႈမႃးပိုၼ်ႉတီႈၵူဝ်းၵၢင်ႉၼႆၶႃႈၼေႃႈ။ ၵူဝ်းၵၢင်ႉၶဝ်တႄႉၵေႃႈ ၶဝ်လႆႈဢမျၢတ်ႈမၼ်း တင်းၼမ်တင်းလၢႆၶႃႈၼေႃႈ။ မိူၼ်ၸိူင်ႉၼင်ႇ ဝဵင်းၵူတ်ႉၶၢႆဝႃႈ ဝဵင်းသႅၼ်ဝီဝႃႈ ၸိူဝ်းၼႆႉၶႃႈၼေႃႈ၊ ၵဵဝ်ႇၶွၵ်ႈပၢင်သၢႆး ၶဝ်ယိုတ်းလႆႈမူတ်းၶႃႈၼႃႇ။ ပိုၼ်ႉတီႈၶဝ် မိူဝ်ႈၵူႈပွၵ်ႈၼႆႉ မီးတင်းလဝ်ႉၵႆႇၶႃႈၼေႃႈ၊ ပေႃးၼမ်ၶႃႈ၊ မီးတင်းၶျိၼ်းသူၺ်ႇႁေႃႇ လဝ်ႉၵႆႇၵူၺ်း။ မိူဝ်ႈလဵဝ်ၼႆႉ ၶဝ်ၵေႃႈယိုတ်းလႆႈထႅင်ႈ တင်းၼမ်တင်းလၢႆၶႃႈၼေႃႈ။ ၼႃႈတီႈၶဝ်ၵေႃႈ ၶႂၢၵ်ႈတိူဝ်းလိူဝ်မႃး၊ မိူၼ်ၸိူင်ႉၼင်ႇ ပလွင်ၶဝ်ၵေႃႈ လႆႈၼႃႈတီႈၶႂၢၵ်ႈတိူဝ်းလိူဝ်မႃးၶႃႈၼေႃႈ။ SSPP ဝၢၼ်ႈႁႆးႁဝ်းၶႃႈ ၼႃႈတီႈၵေႃႈ ႁူတ်းလူင်းၵႂႃႇၶႃႈၼေႃႈ။ RCSS ၵေႃႈ ၼႃႈတီႈႁူတ်းလူင်းၵႂႃႇၼႆ။ ၵမ်းၼႆႉ ပီႈၼွင်ႉဝႃႉၶဝ် ဢၼ်တီႈသဵင်ၵွင်ႈပိူၼ်ႈဢမ်ႇတႅၵ်ႇသေႁူၺ်ႇ သမ်ႉပိူၼ်ႈသမ်ႉလႆႈၼႃႈတီႈထႅင်ႈ။ မိူၼ်ၸိူင်ႉၼင်ႇ တၢင်းလႃႈသဵဝ်ႈၵေႃႈ ပိူၼ်ႈၵေႃႈလႆႈၵႂႃႇ ပဵၼ်မၢင်သုၼ်ႇၶႃႈၼေႃႈ။ မိူၼ်ၸိူင်ႉၼင်ႇ တၢင်းမိူင်းယႆၶဝ်ၶႃႈၼေႃႈ၊ တၢင်းတၢင်ႉယၢၼ်းၶဝ် ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ တၢင်းလၢႆးၶႃႈ ပၢင်လူင် လွၵ်ႉသွၵ်ႇ ဢၢင်ႇတေႃး ၸိူဝ်းၼႆႉ ပဵၼ်သိုၵ်းပီႈၼွင်ႉဝႃႉၵမ်ႈၼမ်ၶႃႈ။ ၶူဝ်းၶဵဝ်ၼႆႉ မီးၸွမ်းၸႅမ်ႁႂ်ႈၼၼ်ႉၼႆၶႃႈဝႃႈၼႃႇ။ ႁဝ်းၶႃႈလႆႈယိၼ်းၶၢဝ်ႇမၼ်းမႃးဝႃႈတႄႉၶႃႈၼႃႇ။ ၵွပ်ႈပိူဝ်ႈဝႃႈ ၶူဝ်းၶဵဝ်ၼႆႉ ၵူၼ်းၶဝ်ဢေႇ ၼင်ႇႁိုဝ်ဝႃႈ ၶူဝ်းလၢႆးတေဢမ်ႇႁိမ်ၸိင်းဢဝ်လႆႈၶိုၼ်းၼၼ်ႉၼႆ ၶဝ်ၵေႃႈႁွင်ႉသိုၵ်းဝႃႉမႃးၸွႆႈၶဝ်ၼႆ ႁဵတ်းၵႂႃႇႁဵတ်းမႃးၼႆ ဝႃႉသမ်ႉဢဝ်တႄႉၶႃႈၼႃႇ။ ဝႃႉဢမ်ႇပၼ်ၶဝ်ၶိုၼ်းၶႃႈၼႃႇ ပီႈၼွင်ႉၶူဝ်းၶဵဝ်ၼႆႉ။ ႁဵတ်းၼႆၶႃႈ။ ယဝ်ႉၵေႃႈ မိူဝ်ႈဝႃး လိူၼ်မေႇ 21 ဝၼ်းၼႆႉ ပဵၼ်ဝၼ်းလမ်ႇလွင်ႈ တွၼ်ႈတႃႇတႆးႁဝ်းၼႆၶႃႈၼေႃႈ။ ၵူၺ်းၵႃႈ ႁဝ်းၶႃႈမႃးတူၺ်းသိုၵ်းၶၢင်ၶႃႈၼေႃႈ။ မိူဝ်ႈဝႃး လိူၼ်မေႇ 21 ဝၼ်းၼႆႉ မိူဝ်ႈသိုၼ်းဝၼ်းထီႉ 20 ၼႆႉ ၶဝ်ယိုဝ်းႁိူဝ်းမိၼ်မၢၼ်ႈ ပိုၵ်းပိုၵ်း Mi-17 ၼၼ်ႉၶႃႈၼႃႇ တူၵ်းသွင်လမ်းၼႆၶႃႈဝႃႈ။ ႁိူဝ်းမိၼ်ၶဝ်ၼႆႉ လုၵ်ႉတီႈမြစ်ႉၸီးၼႃးႁေ မိၼ်ၵႂႃႇၼႆႉ သၢမ်လမ်းၼႆၶႃႈဝႃႈၼႃႇ ၵႂႃႇသူင်ႇၶဝ်ႈသူင်ႇၼမ်ႉၵၼ် တီႈမိူင်းပမေႃႇၼႆၶႃႈၼေႃႈ။ ယဝ်ႉၵေႃႈ ၶဝ်ဢဝ်ၵွင်ႈၸၢၵ်ႈ 50 ၼႆၶႃႈၼႃႇ တၢပ်ႇပၼ်ၼႆႉ ႁိူဝ်းမိၼ်ပိုၵ်းပိုၵ်းမၢၼ်ႈၼႆႉ တူၵ်းၵွႆသွင်လမ်းၼႆၶႃႈၼေႃႈ။ တူၵ်းၶၢင်ႉယူႇၸွမ်းၵေႃမႆႉသၢင်းၸိူဝ်းၼၼ်ႉၶႃႈၼႃႇ။ ယဝ်ႉၵေႃႈ သမ်ႉႁၼ်ၵွင်ႈလဵၵ်ႉၵွင်ႈယႂ်ႇ 14 လဝ်းၼႆၶႃႈၼေႃႈ။ ၵွင်ႈလဵၵ်ႉၵွင်ႈယႂ်ႇၸိူဝ်းၼႆႉၶႃႈၼႃႇ။ ယဝ်ႉၵေႃႈ သမ်ႉတူဝ်တၢႆၵူၼ်းထႅင်ႈ 16 ၵေႃႉၼႆ ထုၵ်ႇၾႆးမႆႈၼႆၶႃႈၼေႃႈ။ ယွၼ်းသူးတိူင်ႇၵၢဝ်ႇထိုင် ႁႂ်ႈၵေႃႉႁၢၼ်ႁဝ်း တီႈငဝ်ႈၸိုင်ႈလႄႈ ဢၼ်ပၵ်းသဝ်းယူႇမိူင်းတႆးပွတ်းၸၢၼ်းႁဝ်း လွတ်ႈၵၢင်းၽေးၶဵၼ်ၵူႈၵေႃႉသေၵမ်းၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပီႈၼွင်ႉပွတ်းႁွင်ႇႁဝ်းၶႃႈၼေႃႈ တီႈယွၼ်းသူးပၼ် ၵေႃႉသိုၵ်းၵေႃႉႁၢၼ်ႁဝ်းၼႆၶႃႈၼေႃႈ တီႈႁႂ်ႈၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ လွတ်ႈၽေးလွတ်ႈလၢၼ်ႇၶႃႈၼေႃႈ။ ၽေးၵၢင်းၼၼ်ႇၵၢင်းၼႆႉ ပေႃးဝႃႈ RCSS ၼႆႉ ၵူၼ်းမိူင်းႁဝ်းၶႃႈႁၵ်ႉၶႃႈၼေႃႈ။ ဢမ်ႇဝႃႈပီႈၼွင်ႉထုင်ႉမၢဝ်း ဢမ်ႇဝႃႈပီႈၼွင်ႉပွတ်းႁွင်ႇၶႃႈၼေႃႈ ၵွပ်ႈပိူဝ်ႈဝႃႈပဵၼ်တပ်ႉသိုၵ်းၵူၼ်းမိူင်းၶႃႈၼေႃႈ ဢမ်ႇၸႂ်ႈတပ်ႉသိုၵ်းၵိၼ်ၸၢင်ႈၶႃႈၼႃႇ ဢမ်ႇၸႂ်ႈတပ်ႉသိုၵ်းၶီႈၶႃႈပိူၼ်ႈၶႃႈၼေႃႈ။ ပိူၼ်ႈၸီႉသၢႆႉၸီႉၶႂႃၵေႃႈ ၵႂႃႇသၢႆႉၵႂႃႇၶႂႃ မိူၼ်ၸိူင်ႉၼင်ႇၵႂၢႆးထႆၼႃးၼွၵ်ႈၼွၵ်ႈၼၼ်ႉတႄႉ ဢမ်ႇၸႂ်ႈၼႆၶႃႈၼေႃႈ ၶူဝ်းလၢႆးႁဝ်းၼႆႉၶႃႈၼေႃႈ။ ၵူၺ်းၼႃႇ တပ်ႉသိုၵ်းမၢင်ၸုမ်းၼႆႉတႄႉ ၵႂႃႇႁဵတ်းတပႄးပိူၼ်ႈၼၼ်ႉၶႃႈၼႃႇ ပိူၼ်ႈၸီႉသၢႆႉၵေႃႈၵႂႃႇသၢႆႉ ပိူၼ်ႈၸီႉၶႂႃၵေႃႈၵႂႃႇၶႂႃ ပိူၼ်ႈၸႂ်ႉမႃးႁႅမ်ၸိူဝ်ႉၶိူဝ်းၸဝ်ႈၵဝ်ႇၵေႃႈ သမ်ႉၶိုၼ်းမႃးႁႅမ်ၸိူဝ်ႉၶိူဝ်းၸဝ်ႈၵဝ်ႇၼၼ်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ RCSS ၼႆႉၵေႃႈ ၵေႃႇတင်ႈၶိုၼ်ႈမႃးၵေႃႈ ႁွင်ႉမၼ်းပဵၼ်ပီႈၼွင်ႉတႆးထုင်ႉမၢဝ်းၶႃႈလူးၼႃႇ။ ပီႈၼွင်ႉတႆးမၢဝ်းၼႆႉ ၸႂ် လိူတ်ႈႁတ်းလိူတ်ႈႁၢၼ် မၼ်းၶိုၵ်ႉၶႅမ်ႉ ၶိုၵ်ႉၶႅမ်ႉတႄႉတႄႉၶႃႈ။ ၸဝ်ႈၼွႆႉသေႃးယၼ်ႇတႃႉၼႆႉ ပဵၼ်ပီႈၼွင်ႉတႆးမၢဝ်း ပဵၼ်ၵူၼ်းၼႂ်းဝၢင်းႁေႃၸဝ်ႈၾႃႉမိူင်းဝၼ်းၼႆၶႃႈၼေႃႈ။ ၸဝ်ႈၼွႆႉသေႃးယၼ်ႇတႃႉၼႆႉ သွင်တပ်ႉသိုၵ်းၼႆႉ ၵိူတ်ႇဢွၵ်ႇမႃးတီႈၼၼ်ႈၶႃႈ။ ၵူၺ်းၵႃႈဝႃႈ ၸုမ်းၸဝ်ႈသိူဝ်ထႅၼ်ႈႁဝ်းၼႆႉ ၶဝ်ဝႃႈပဵၼ်တႆးၵျွင်းၼႃႇ ၶဝ်သမ်ႉမီးပိင်ႇၺႃႇၼႃႇ ပိင်ႇၺႃႇမႃႇၼႃႉၼႃႇ ဢဝ်ပီႈၵူၼ်းၵျႃႉၶဝ် တူၵ်းတႅမ်ႇၵႂႃႇၼႃႇ ၸၢႆးမူးႁွင်ႉၵႂၢမ်းဝႃႈၼၼ်ၶႃႈ။ မၢၼ်ႇမႃႇၼႃႉၼႆႉ ၸၢင်ႈဢဝ်ပီႈၵူၼ်းၵျႃႉၶဝ် တူၵ်းတႅမ်ႇဝႃႈၼၼ်ၼႃႇ။ ၵႂၢမ်းပီႈၸၢႆးမူး ႁမ်ႉမႅၼ်ႈတႄႉၶႃႈၼႃႇ။ ပေႃးႁဝ်းတေႃႇႁဝ်းတႄႉၵေႃႈ ႁမ်ႉၶႅင်တေႃႇၵၼ် ၶႅင်တေႃႇၵၼ် ၵဝ်ၵျႃႉ မႂ်းၵျႃႉၼႆ ၵဝ်ႁၢႆႉ ဢၢႆႈလၢႆး ဢၢႆႈၶီႈလၢႆးႁဵၼ်း ဢၢႆႈသင်လၢႆလၢႆ ဢမ်ႇႁူႉၶႃႈၼႃႇ။ ၵမ်းၼႆႉ ပေႃးပိူၼ်ႈတႄႉၵေႃႈ ငႄႈလွမ်လွမ်ၶႃႈၼႃႇ။ သိုၵ်းပလွင် ဢဝ်ၵႂႃႇတၢႆၵႂႃႇပႅတ်ႈ ၸဝ်ႈၵွၼ်းၸႄႈဝဵင်းမၢႆ 14 တေႃႇထိုင်ဝၼ်းမိူဝ်ႈၼႆႉ မွၵ်ႇၵွင်ႁူၺ်ႇၼႆႉ တိုၼ်းဢမ်ႇဢွၵ်ႇၵူင်ၶႃႈၼႃႇ။ ၵူင်ၵွင်ၶဝ်တၼ်ၶႃႈၼႃႇ။ ပေႃးသိုၵ်းပလွင် ဢဝ်ၶဝ်တၢႆတႄႉ ဢမ်ႇႁတ်းတွပ်ႇတူၺ်းသင်သေမဵဝ်း ယဵၼ်ၵိပ်းၶႃႈၼေႃႈ။ ၸဝ်ႈမႆႉၶဵဝ်ၶဝ် ဢၼ်တူၵ်းယူႇတၢင်းၼႃႈတီႈ သီႇပေႃႉမိူင်းၶိူဝ်းၼၼ်ႉၼႃႇ သိုၵ်းၵူဝ်းၵၢင်ႉၶဝ် လိုပ်ႈလမ်းမႃး ၸဝ်ႈမႆႉၶဵဝ် ႁဝ်းဢမ်ႇတွင်ႉတူဝ်လႆႈၶႃႈ ၸဝ်ႈႁဝ်း ၸဝ်ႈႁဝ်းၼႃႇၼႃႇ။ ပေႃးပိူၼ်ႈၼႆႉ ဢမ်ႇႁတ်းတၵ်ႉသဵင် ဢမ်ႇႁတ်း ငႅပ်ႈၵရိတ်ႉ ယဵၼ်ၸိပ်း ဢၼ်ပိူၼ်ႈဝႃႈၼၼ်ႉၼႃႇၼႃႇ။ ပေႃးပိူၼ်ႈတႄႉ ႁဝ်းဢမ်ႇႁတ်းငွၵ်ႈႁူဝ် ယဝ်ႉၵေႃႈ ၶၢင်ၶဝ်ၼႆႉ ၵျႃႉၼႃႇႁႃႉၼႃႇ။ မိူဝ်ႈဝႃးမိူဝ်ႈသိုၼ်းၼႆႉ ပိူၼ်ႈႁမ်ႈပၼ်ႁိူဝ်းဝိၼ်မၢၼ်ႈ ပိုၵ်းပိုၵ်းၼႆႉ တူၵ်းထႅင်ႈသွင်လမ်းၼႆႉ ပေႃးၵႂႃႇသိုဝ်ႉၼႆႉ တေသဵင်ႈ ၼိုင်ႈလမ်းၼႆႉ ပဵၼ်လၢႆမိုၼ်ႇဝႃႈ တေႃႇလႃႇဢမေႇရိၵၢၼ်ႇၼႆႉၼႃႇ တေႃႇလႃႇဢမေႇရိၵၢၼ်ႇ ပဵၼ်လၢႆၽၼ်းလၢၼ်ႉၼႃႇ ႁမ်ႈပၼ်မၢၼ်ႈၶဝ်ၼႆႉၼႃႇ။ ၼႂ်းတႆးႁဝ်းၼႆႉ ယႃႇပေဝႃႈၵႂႃႇယိုဝ်းႁိူဝ်းဝိၼ်မၢၼ်ႈၼႃႇ ပေႃးဝႃႈမၢၼ်ႈတေမႃးလူင်းဝၢၼ်ႈႁႆး သိုၵ်းဢွၼ်ႇၶဝ်ယိုဝ်းပႃး ပႃးၼႆ မၢၼ်ႈႁမ်ႉဝိၼ်မိူဝ်းၶိုၼ်းၵႂႃႇလႃႈသဵဝ်ႈပုၼ်ႉႁေ ၵမ်းလိုၼ်းသုတ်းမႃး ႁမ်ႉပၢႆၵႂႃႇမတ်ႉၸွၵ်းသိုၵ်းႁၢၼ်ဢွၼ်ႇမၼ်းႁေ ပိူၼ်ႈၵၢၼ်ႉဢဝ်ႁူမ်ႇလူမ်ႈ ဢသၢၵ်ႈသၢႆၸႂ်ၶဝ်ၶႃႈၼႃႇ။ ပိူၼ်ႈၵူဝ်ဝႃႈ မၢၼ်ႈမႃးႁဵတ်းႁၢင်ႈၸဝ်ႈႁၢင်ႈၶုၼ်ၶဝ်ၼႃႇ ဢဝ်ႁူမ်ႇလူမ်ႈၸဝ်ႈႁဝ်းၶုၼ်ႁဝ်း ၸဝ်ႈသိုၵ်းၸဝ်ႈႁၢၼ်ႁဝ်းၼႆ ႁဝ်းပဵၼ်လုၵ်ႈၼွင်ႉၵူၼ်းဢွၼ်ႇၼႆ ၼႆၼေႃႈ။ ပေႃးဢမ်ႇယိုဝ်း သမ်ႉပူၼ်ႉတႃႇဝုၼ်ႇၶဝ်ၼၼ်ႉၼႃႇ။ ၵမ်းပေႃးမၢၼ်ႈမႃးၺွပ်းၶုၼ်ႁဝ်းၵႂႃႇ ႁမ်ႉတေၺႃးၵိၼ်ထႅင်ႈ ယိုဝ်းၵေႃႈသမ်ႉလႆႈဢႃႈ ပေႃးယိုဝ်းၼႆ။ ၵမ်းၼႆႉဝႃႈ ၽႂ်ၸႂ်ႉသူယိုဝ်း တေလႆႈဢၶႂၢင်ႉလီၽႂ်ဢႃႈၼႆ မတ်ႉမႃး ၵူၼ်းလူင်ၵေႃႈ သမ်ႉလႆႈဢဝ်မွၵ်ႇယႃႈၶဝ်တႅၵ်ႇ ႁႂ်ႈၵႂႃႇၵၼ်ႇတေႃးမၢၼ်ႈႁႂ်ႈၼႆထႅင်ႈဢႃႈၼႃႇ။ ယႃႇပေဝႃႈယိုဝ်းႁိူဝ်းဝိၼ်မၢၼ်ႈတူၵ်း မိူၼ်ၸိူင်ႉၼင်ႇ PDF ၶဝ် ၶၢင်ၶဝ်ၶႃႈၼႃႇ။ ၵမ်းၼႆႉ ပိူၼ်ႈၼႆႉသိမ်းဝဵင်းႁႃႉ ႁဝ်းၼႆႉႁမ်ႉသိမ်းႁူၺ်ႈသိမ်းလွႆၶႃႈၼႃႇ သိုၵ်းတႆးႁဝ်းၼႆႉ သိမ်းႁူၺ်ႈသိမ်းလွႆ လွႆလႂ်သုင်ၵေႃႈ ၵႂႃႇယူႇၵႃႈၼၼ်ႉၶႃႈ ထိူၼ်ႇလႂ်ႁူၵ်းၵေႃႈ ၶမ်ႈၶိုၼ်းၵႂႃႇၼွၼ်းၵႃႈၼၼ်ႉၶႃႈၼႃႇ။ သိုၵ်း PDF ၶဝ် သိုၵ်းၶၢင်ၶဝ် ပလွင်ၶဝ် ၵူဝ်းၵၢင်ႉၶဝ်ၼႆႉ ပိူၼ်ႈသမ်ႉၸႂ်ႈၸိူင်ႉၼၼ် ပိူၼ်ႈသိမ်းဝဵင်း ဝဵင်းၵႃႈလႂ်ယႂ်ႇ ဝဵင်းၵႃႈလႂ်ၶႅမ်ႉၼႆ ပိူၼ်ႈသိမ်းဢဝ် သိမ်းဢဝ် မိူၼ်ၸိူင်ႉၼင်ႇ ဝဵင်းလူင်လႃႈသဵဝ်ႈၸိူဝ်းၼႆႉၼႃႇ။ ပေႃးပိူၼ်ႈသိမ်းဝဵင်းယဝ်ႉၼႆ ပိူၼ်ႈသမ်ႉမႃးပိုတ်ႇႁူင်းမႄႈမွၵ်ႇယႃႈႁေၼႆၵေႃႈ ႁမ်ႉလႆႈငိုၼ်းထႅင်ႈ ႁဵတ်းၼႆတိၵ်းတိၵ်းၼၼ်ႉၼႃႇ။ မၼ်းပဵၼ်ၸိူင်ႉၼၼ်။ တႃႇတေၵဵပ်းၶွၼ်ႇၼႆၵေႃႈ ၼႂ်းဝဵင်းၼႆႉ လႆႈၵဵပ်းလီၼႃႇၶႃႈလူးၼႃႇ။ ပေႃးဝႃႈၵူၼ်းမၢၵ်ႈၵူၼ်းမီးမၼ်းၼမ်ၼႃႇ ၵႂႃႇတင်ႈၵဵတ်ႉတင်ႈလၢၼ်ႇ ၸွမ်းတၢင်းၶဝ်ႈဝဵင်းႁေၼႆၵေႃႈ ၶဝ်ႈၵေႃႈၵဵပ်းၶွၼ်ႇ ဢွၵ်ႇၵေႃႈၵဵပ်းၶွၼ်ႇႁေၼႆ သိုၵ်းတႆးႁဝ်းၼႆႉ မၼ်းႁမ်ႉၸႂ်ႈၸိူင်ႉၼၼ်။ လွႆၵႃႈလႂ်သုင်ၵေႃႈ ၵႂႃႇယူႇၵႃႈၼၼ်ႉ ၵႃႈၼၼ်ႉ ထိူၼ်ႇၵႃႈလႂ်ႁူၵ်းၵေႃႈ ၵႂႃႇယူႇၵႃႈၼၼ်ႉဢေႃႈ ႁဵတ်းၼၼ်တိၵ်းတိၵ်း။ ပိူၼ်ႈလႆႈသိမ်းဝၢၼ်ႈသိမ်းဝဵင်းဢႃႈ ႁဝ်းႁမ်ႉသိမ်းႁူၺ်ႈသိမ်းလွႆ။ ႁူၺ်ႈလွႆႁဝ်းႁမ်ႉ ပိူၼ်ႈႁမ်ႉမႃးၶၢမ်ႈဢဝ် ၶၢမ်ႈဢဝ် တတ်းမႆႉတတ်းတွၵ်ႇၵႂႃႇတိၵ်းတိၵ်းဢေႃႈဝႃႈ။ ၵွင်ႁဝ်းမီးၵေႃႈ ယိုဝ်းဢမ်ႇဢွၵ်ႇၵွင်မၼ်း ၵွင်မၼ်းတၼ်ၶႃႈၼႃႇ။ ႁမ်ႉပၢႆၵႂႃႇႁွင်ႉပိူၼ်ႈမႃးထႅင်ႈဢႃႈၼေႃႈ မႃးဢဝ်တူၼ်ႈမႆႉတူၼ်ႈတွၵ်ႇႁဝ်းၶႃႈၵႂႃႇ ၵႂႃႇႁွင်ႉပိူၼ်ႈမႃးၶုတ်းႁႄႈ ၶုတ်းသႅင် ၶုတ်းထၢၼ်ႇႁိၼ်ႁဝ်းၶႃႈၵႂႃႇ ႁဵတ်းၼႆယူႇတိၵ်းတိၵ်းၶႃႈၼႃႇ။ ၵမ်းၼႆႉသမ်ႉ မိူဝ်ႈၼႆႉၶႃႈယူႇၼေႃႈ မိူဝ်ႈဝႃးႁိုဝ်ၵေႃႈ ၶႃႈပေႃးလိုမ်း မိူဝ်ႈၼႆႉယူႇ ဢၼ်တီႈဝေႃႇထၢၼ်ႇႁိၼ် ဢေႃႈ ဝေႃႇႁိၼ်ႁႄႈ ဢၼ်တီႈဝဵင်းၼွင်ၶဵဝ်ၼၼ်ႉၶႃႈၼႃႇ သိုၵ်းမၢၼ်ႈဢဝ်ႁိူဝ်းဝိၼ်ၼႆႉ ႁိူဝ်းဝိၼ်မၢၵ်ႇလူင် 500 ပွင်ႇၼႆႉၶႃႈၼႃႇ 500 ပွၼ်း ဢၼ်ၼၼ်ႉၼႆႉ မႃးပွႆႇသႂ်ႇထႅင်ႈသွင်လုၵ်ႈၼႆႉ လူတ်ႉမႄႈၶူဝ်းၶဝ်ၵေႃႈၵွႆဝႃႈ ၵူၼ်းယူႇၼႂ်းဝေႃႇလိၼ်ၸိူဝ်းၼၼ်ႉၵေႃႈ သမ်ႉတၢႆၼႆၼႃႇ။ ၼႆႉပဵၼ်ဝေႃႇလိၼ်ၶွင် ယင်းဢႃႇ သိုၵ်းပလွင် TNLA ၶဝ်ၵႂႃႇႁွင်ႉၵုမ်ႇပၼီႇၶႄႇမႃးၶုတ်းႁႄႈ တႃႇတေၶဝ်ၵႂႃႇၶၢႆမိူင်းၶႄႇၶႃႈၼႃႇ။ မၢၼ်ႈၵႂႃႇသင်ႇသွၼ်ၶဝ်ၵေႃႈမႆႈၼႃႇ။ ပလွင်ၼႆႉၵေႃႈ မၼ်းမႅၼ်ႈႁႅၼ်ႇၼင်ႇၵဝ်ႇလူး။ မၼ်းပဵၼ်ၵူၼ်းၵုမ်ႇၼွႆႉႁႄၼႆ ၶႄႇမၼ်းႁဵတ်းၵဵင်ႈပၼ်ၼႃႈလီဢၼ်ဢိတ်းဢွတ်းႁႄ ႁႂ်ႈလႆႈတၢင်းၸွႆႈထႅမ်မႃးတီႈဝႃႉႁႄၼႆ ဢမ်ႇၶႂ်ႈထွမ်ႇၵႂၢမ်းၽႂ်ၵေႃႈမၼ်းၼႃႇ ႁၢမ်ႈၶႂ်ႈယိုဝ်းၵႂႃႇၵူႈမူႇၵူႈၸုမ်းၼႃႇ ၵမ်းၼႆႉ ၵမ်းၼႆႉမၢၼ်ႈသၵ်းပၼ်ႁဝ်းၶိုၼ်းၼႃႇၼႃႇ။ ၵမ်းၼႆႉတႄႉၵေႃႈ ၶႂ်ႈဢူၼ်မႃးဢိတ်းၼၼ်ႉၶႃႈယူႇၼေႃႈ။ ပလွင်ၼႆႉၵေႃႈ ၼင်ႁႅင်ႈမၼ်းတွၼ်းပွင်းၶႃႈၼေႃႈ။ ပေႃးမၼ်းၺႃးၼမ်ႉမၼ်းလိူတ်ႇယဝ်ႉၼႆၵေႃႈ မၼ်းပွင်း မေႃႈလိၼ်ၵေႃႈ ၶႂ်ႈတႅၵ်ႇၶႃႈၼႆၼႃႇ။ မၼ်းပဵၼ်ၸိူင်ႉၼႆ။ ပလွင် ၵမ်းၼႆႉၵေႃႈ SSPP လႄႈ တင်းၶၢင်ၼႆႉၵေႃႈ ႁူမ်ႈၵၼ်ၶႃႈၼေႃႈ တႃႇတေၶဵင်ႇတႃႉႁႅင်းပလွင် တေယိုဝ်း ယိုဝ်းတႄႉ ႁဝ်းၶႃႈၵေႃႈ ပႆႇလၢမ်းလႆႈၶႃႈၼႃႇ။ ၵူၺ်းၵႃႈ ၶၢင်ၼႆႉတႄႉ မၼ်းႁၢႆႉတႄႉဝႃႈ ႁၢႆႉလိူဝ် SSPP ထႅင်ႈၵွၼ်ႇ။ ၶၢင်တင်း SSPP ၼႆႉ ႁမ်ႉၵႂႃႇၼႅဝ်းတၢင်းလဵဝ်ၵၼ်ၵဝ်ၶႃႈၼႆႉ။ ဢၼ်တီႈၶဝ်ႁူမ်ႈၵၼ်လႆႈၼႆႉၵေႃႈ ယွၼ်ႉပိူဝ်ႈပလွင်ႁဵတ်းၶဝ် ပလွင်မိပ်ႇငႅၼ်းၶဝ် ပလွင်လိုပ်ႈၶဝ်ဢွၵ်ႇပိုၼ်ႉတီႈမိူင်းတႆးပွတ်းႁွင်ႇ။ ၶၢင်ၵေႃႈ ပလွင်လိုပ်ႈဢွၵ်ႇ SSPP ၵေႃႈ လိုပ်ႈဢွၵ်ႇၼၼ်ႉလႄႈ ၵမ်းၼႆႉ ၽူႈၶဵၼ်ၶၢမ်ႈပဵၼ်ၵေႃႉလဵဝ်ၵၼ် ၶမ်ႈႁိုၼ်းၶိုၼ်း ႁူမ်ႈႁွမ်းၵၼ်ၶႃႈၼႆႉ တူၺ်းၼႆႉၶႃႈၼႃႇ။ ၵူၺ်းၵႃႈဝႃႈ ၶၢင်ၼႆႉ သမ်ႉယိုဝ်းမၢၼ်ႈ SSPP ၼႆႉ ဢမ်ႇယိုဝ်းမၢၼ်ႈ သမ်ႉပႅၵ်ႇပိူင်ႈၵၼ်ၵႃႈၼႆႉၶႃႈၼႃႇ။ ပေႃးဢဝ်ၵမ်းတႄႉတႄႉမႃးၼႆ ပေႃးယိုဝ်းမၢၼ်ႈၼႆ SSPP မၼ်းသမ်ႉၵူဝ်မၢၼ်ႈ။ ၶႃႈၵေႃႈဢမ်ႇႁူႉဝႃႈ ႁဝ်းတေႁူမ်ႈႁွမ်းမိုဝ်းၵၼ်လႆႈမွၵ်ႈၵႃႈႁိုဝ်ၶႃႈၼေႃႈ။ ႁဝ်းၶႃႈတေပႂ်ႉတူၺ်းၵႂႃႇထႅင်ႈတၢင်းၼႃႈ။ ပၼ်ႁႅင်းၸႂ်လႄႈ ယွၼ်းသူးႁႂ်ႈၽူႈတိုၵ်းသူၼ်းၵၢၼ်ၽွမ်ႉႁူမ်ႈ ပီႈၸၢႆးၶမ်းလဝ်ႁဝ်း ယူႇလီၵတ်းယဵၼ်ၶျၢမ်းသႃႇ မိူၼ်ၵၼ်ၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ တေယွၼ်းသူးပၼ်မႃးၶႃႈႁဝ်း ၸၢႆးၶမ်းလဝ်ၼႆႉၶႃႈၼေႃႈ။ တိုၵ်းသူၼ်းလွင်ႈၽွမ်ႉႁူမ်ႈ လွင်ႈၽွမ်ႉႁူမ်ႈၼႆႉၵေႃႈ တိုၵ်းသူၼ်းမႃးၼမ်ၼႃႇၶႃႈၼေႃႈ။ သိုၵ်းတႆးႁဝ်းၶႃႈၵေႃႈ ၽွမ်ႉႁူမ်ႈၵၼ်လႆႈႁေပွၵ်ႈၶႃႈၼႃႇ။ သင်ၶဝ်ၽွမ်ႉႁူမ်ႈၵၼ်လႆႈတႄႉၵေႃႈ ႁႃတီႈဝႃႈပေႃးဢမ်ႇမီးၶႃႈၼေႃႈ။ ၶႂ်ႈၵိၼ်ယွတ်ႈလူမ်းၼႂ်းႁႆ ဢၼ်ပိူၼ်ႈဝႃႈၼၼ်ႉ ၸူမ်းဝႃႈၸူမ်း ၶႂ်ႈၵိၼ်ယွတ်ႈလူမ်းၼႂ်းႁႆ ဢၼ်ဝႃႈၼၼ်ႉၶႃႈၼႃႇ။ သင်ၸိူဝ်ႉဝႃႈ ၶဝ်ၽွမ်ႉႁူမ်ႈၵၼ်လႆႈတႄႉ ၶိုၵ်ႉၶႅမ်ႉတႄႉတႄႉၶႃႈ။ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။